မႃႇၵု ဢၶၼ်းလူင် 10။ ၸဝ်ႈယေႇသု လုၵ်ႉသေၵႃႈတီႈၼၼ်ႈလႄႈ ၵႂႃႇၵႃႈတီႈလႅၼ်လိၼ်ဢိူင်ႇယုတႃႉ ဢိၵ်ႇတင်း ၵႃႈတီႈၽၢၵ်ႇပုၼ်ႉၼမ်ႉယေႃးတၢၼ်ႇဢေႃႈ။ ၵူၼ်းၼမ်ၼႃႇသမ်ႉ ၸုတုမ်ၵၼ်ထႅင်ႈ ၵႃႈတီႈမၼ်းၸဝ်ႈလႄႈ မၼ်းၸဝ်ႈၵေႃႈ ၵႂႃႇသွၼ်ပၼ်ၶဝ် ၸွမ်းၼင်ႇဢၼ်မၼ်းၸဝ်ႈၵႆႉႁဵတ်းတႃႇသေႇၼၼ်ႉဢေႃႈ။ ၵူၼ်းၵိူင်းၽႃႇရိသႄးၶဝ်ၵမ်ႈၽွင်ႈ မႃးတီႈမၼ်းၸဝ်ႈလႄႈ ႁႃလွင်ႈႁႃတၢင်း ႁႂ်ႈလႆႈယႃႉယုၵ်ႉတၢင်ႇဢပျတ်ႈတီႈမၼ်းၸဝ်ႈသေလႄႈ လဝ်ႈထၢမ်ဝႃႈ၊ ၸွင်ႇပိင်းၺၢပ်ႈတြႃး ပၼ်ဢၶႂၢင်ႉႁႂ်ႈၵူၼ်းၸၢႆးပႅတ်ႈမေးမၼ်းၶႃႈႁိုဝ်း ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ ဢဝ်တင်းၵႂၢမ်းထၢမ်ၶိုၼ်းတွပ်ႇလႄႈဝႃႈ၊ တြႃးမူဝ်းသေႇ သွၼ်ပၼ်ဝႆႉတီႈသူၸိူဝ်ႉၼင်ႇႁိုဝ် ဝႃႈၼင်ႇၼႆဢေႃႈ။ ၶဝ်ၶိုၼ်းလဝ်ႈလၢတ်ႈလႄႈဝႃႈ၊ မူဝ်းသေႇ ပၼ်ဢၶႂၢင်ႉဝႆႉ ႁႂ်ႈၵူၼ်းၸၢႆးလႆႈတႅမ်ႈလိၵ်ႈဢၼ်ပုတ်းဢၼ်ၶၢတ်ႇ ပၼ်သေလႄႈ ပႅတ်ႈမေးၶႃႈဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶိုၼ်းလၢတ်ႈတီႈၶဝ်လႄႈဝႃႈ၊ ၵွပ်ႈပိူဝ်ႈႁူဝ်ၸႂ်သူၵႅၼ်ႇၶႅင်ၼႃႇလႄႈ မူဝ်းသေႇၸင်ႇတႅမ်ႈပိင်းၺၢပ်ႈၼၼ်ႉဝႆႉဢေႃႈ။ ၵူၺ်းၵႃႈ မိူဝ်ႈၵေႃႇၸႃႉႁူဝ်ပိုင်း ၽၢၼ်ႇသၢင်းႁဵတ်းပဵၼ်ၼၼ်ႉ ၽြႃးပဵၼ်ၸဝ်ႈ ၽၢၼ်ႇသၢင်းပဵၼ်ၵူၼ်းၸၢႆးၵူၼ်းယိင်းဢေႃႈ ဝႃႈၼႆ ၵျၢမ်းလိၵ်ႈမီးဝႆႉဢေႃႈ။ သမ်ႉမီးထႅင်ႈလႄႈဝႃႈ၊ ၵွပ်ႈလွင်ႈတၢင်းၼၼ်ႉလႄႈ ၵူၼ်းၸၢႆး တၵ်းလႆႈၽၢတ်ႇယၢၼ်ၵၼ်တင်းပေႃႈမႄႈမၼ်းသေယဝ်ႉ ၽၢၵ်ႇႁွမ်းလူၺ်ႈၵၼ်တင်းမေးမၼ်းဢေႃႈ။ ၶဝ်သွင်ၵေႃႉ ပဵၼ်ၼိူဝ်ႉလိူတ်ႈဢၼ်လဵဝ်ၵၼ်မႃးဢေႃႈ မီးဝႆႉယဝ်ႉလႄႈ ၽူဝ်တင်းမေး ပဵၼ်သွင်ၵေႃႉဢမ်ႇၸႂ်ႈယဝ်ႉ၊ ပဵၼ်မႃးၵေႃႉလဵဝ်ၵၼ်ဢေႃႈ။ ၵွပ်ႈလွင်ႈၸိူဝ်ႉၼင်ႇၼႆလႄႈ လွင်ႈတၢင်းဢၼ်ၽြႃးပဵၼ်ၸဝ်ႈ ဢဝ်ၽၵ်းဢဝ်ႁွမ်းၵၼ်ၼၼ်ႉ ယႃႇႁႂ်ႈၵူၼ်းမႃးဢဝ်ၽၢတ်ႇၵၼ်ယၢၼ်ၵၼ် ဝႃႈၼင်ႇၼႆဢေႃႈ။ ၼႂ်းမိူဝ်ႈဢၼ်ၶဝ်ၶဝ်ႈႁိူၼ်းၵႂႃႇယဝ်ႉၼၼ်ႉ တပႄးၸဝ်ႈတင်းလၢႆ ဢွၼ်ၵၼ်လဝ်ႈထၢမ်လွင်ႈတၢင်းၼႆႉထႅင်ႈဢေႃႈ။ မၼ်းၸဝ်ႈၵေႃႈ လၢတ်ႈၼႄၶဝ်လႄႈဝႃႈ၊ ၵေႃႉဢၼ်ပႅတ်ႈမေးမၼ်းသေလႄႈ သမ်ႉဢဝ်ထႅင်ႈတၢင်ႇၵေႃႉၼၼ်ႉ ၽိတ်းပိူင်ႈမေးမၼ်းယဝ်ႉဢေႃႈ။ ပိူင်လဵဝ်ၵၼ် ၽူႈယိင်းၵေႃႈ ပေႃးပႅတ်ႈၽူဝ်မၼ်းသေလႄႈ သမ်ႉဢဝ်တၢင်ႇၵေႃႉထႅင်ႈၸိုင် ႁွတ်ႈထိုင်တၢင်းဢၼ်ၽိတ်းၵႃႇမေႇသုဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ပိူၼ်ႈဢဝ်လုၵ်ႈဢွၼ်ႇလၢႆ မႃးၸူးတီႈၸဝ်ႈယေႇသု ႁႂ်ႈမၼ်းၸဝ်ႈဢဝ်မိုဝ်းတၢင်ႇၵႃႈၼိူဝ်ၶဝ်ဢေႃႈ။ ၵူၺ်းၵႃႈ တပႄးၸဝ်ႈတင်းလၢႆ တၢင်ႇဢပျတ်ႈတီႈၵူၼ်းၸိူဝ်းၼၼ်ႉဢေႃႈ။ မၼ်းၸဝ်ႈႁၼ်သေယဝ်ႉ ၸႂ်မႆႈလႄႈ လၢတ်ႈတီႈတပႄးၸဝ်ႈၸိူဝ်းၼၼ်ႉလႄႈဝႃႈ၊ ပၼ်လုၵ်ႈဢွၼ်ႇၸိူဝ်းၼၼ်ႉမႃးတီႈၵဝ်တႃႉ၊ ယႃႇပေႁၢမ်ႈတၢပ်ႈၶဝ်။ မိူင်းၽြႃးပဵၼ်ၸဝ်ႈ ပဵၼ်မိူင်းၶဝ်ၸိူဝ်ႉၼင်ႇၼၼ်ဢေႃႈ။ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းၸမ်ႉ၊ ၽူႈလႂ်သေဢမ်ႇဝႃႈ ၵေႃႉဢၼ်ဢမ်ႇၶၢမ်ႇဢဝ်မိူင်းၽြႃးပဵၼ်ၸဝ်ႈ မိူၼ်ၸိူဝ်ႉၼင်ႇလုၵ်ႈဢွၼ်ႇၼႆႉၼၼ်ႉ ၵေႃႉၼၼ်ႉဢမ်ႇလႆႈၶဝ်ႈမိူင်းၸဝ်ႈ ဝႃႈၼင်ႇၼႆယဝ်ႉၸင်ႇ ဢုမ်ႈႁွပ်ႇဢဝ်လုၵ်ႈဢွၼ်ႇၸိူဝ်းၼၼ်ႉသေလႄႈ ဢဝ်မိုဝ်းမၼ်းၸဝ်ႈတၢင်ႇၵႃႈၼိူဝ်ၶဝ်သေယဝ်ႉ ပၼ်တၢင်းလီဢေႃႈ။ ၼႂ်းမိူဝ်ႈဢၼ်ၸဝ်ႈယေႇသု တေၸႃႉဢွၵ်ႇတၢင်းၵႂႃႇထႅင်ႈယူႇၼၼ်ႉ ၵူၼ်းၵေႃႉၼိုင်ႈ လႅၼ်ႈမႃးၸူးမၼ်းၸဝ်ႈလႄႈ ၶုပ်ႉမုပ်ႇသေယဝ်ႉ လဝ်ႈထၢမ်ဝႃႈ၊ သြႃႇဢၼ်မျၢတ်ႈလီၶႃႈဢိူၺ်း၊ ၼင်ႇႁိုဝ်တၵ်းလႆႈၶၢမ်ႇဢဝ် ဢမူၺ်ႇဢသၢၵ်ႈထႃႇဝရႃႉၸိုင် ၵဝ်ၶႃႈတၵ်းလႆႈႁဵတ်းၸိူင်ႉၼင်ႇႁိုဝ်ၶႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ လၢတ်ႈလႄႈဝႃႈ၊ ႁဵတ်းသင်လႄႈ မႂ်းႁွင်ႉၵဝ်ဝႃႈ သြႃႇဢၼ်မျၢတ်ႈလီၼင်ႇႁိုဝ်။ လိူဝ်သေၽြႃးပဵၼ်ၸဝ်ႈသူလဵဝ်ၵူၺ်း ၽူႈလႂ်ဢမ်ႇမျၢတ်ႈလီသေၵေႃႉသေၵူၼ်း။ မႂ်းႁူႉပိင်းၺၢပ်ႈတြႃးၸဝ်ႈတင်းလၢႆယူႇ ဢမ်ႇၸႂ်ႈႁိုဝ်။ ယႃႇပေဢဝ်ဢသၢၵ်ႈၵူၼ်းတၢႆ၊ ယႃႇပေၽိတ်းပိူင်ႈမေးပိူၼ်ႈ၊ ယႃႇပေလၵ်ႉပေလွမ်၊ ယႃႇပေၶၢမ်ႇသၢၵ်ႈသေႇဢၼ်ဢမ်ႇၸိုဝ်ႈဢမ်ႇၸႂ်ႈ၊ ယႃႇပေၵူတ်ႉၵိၼ်ပိူၼ်ႈ၊ ႁဵတ်းရူဝ်ႇသေႇၵူဝ်ယမ်ပေႃႈမႄႈမႂ်းတႃႉ ဝႃႈၼႆမီးဝႆႉယဝ်ႉ ဝႃႈၼင်ႇၼႆဢေႃႈ။ ၵေႃႉၼၼ်ႉၶိုၼ်းလဝ်ႈလၢတ်ႈလႄႈဝႃႈ၊ သြႃႇၸဝ်ႈ၊ ပိင်းၺၢပ်ႈတြႃးၸဝ်ႈ ၵႃႈမီးတင်းသဵင်ႈတင်းလူင်ၸိူဝ်းၼႆႉ ၵဝ်ၶႃႈၵမ်ၵျၢင်ႉၸွမ်း ၸဵမ်မိူဝ်ႈယင်းလဵၵ်ႉၼၼ်ႉမႃးၶႃႈယဝ်ႉ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ယၵ်ႉတူၺ်းၵေႃႉၼၼ်ႉလူၺ်ႈ တင်းၸႂ်ဢၼ်ႁၵ်ႉဢဵတ်းလူလႄႈဝႃႈ၊ မႂ်းလူဝ်ႇထႅင်ႈဢၼ်ၼိုင်ႈဢေႃႈ။ ၵႂႃႇၶၢႆဢုၵ်ႉၸႃႇၶူဝ်းလဵင်း ၵႃႈဢၼ်မႂ်းမီးတင်းသဵင်ႈတင်းလူင်သေယဝ်ႉ ဢဝ်ငိုၼ်းၼၼ်ႉ ပၼ်တီႈၵူၼ်းယၢၵ်ႈၵူၼ်းၽၢၼ်တင်းလၢႆတႃႉ။ ပေႃးႁဵတ်းၸိူဝ်ႉၼင်ႇၼၼ်ၸိုင် မႂ်းတၵ်းလႆႈတၢင်းဢၼ် မၢၵ်ႈမီးၵႃႈၼႂ်းမိူင်းၵၢင်ႁၢဝ်ပုၼ်ႉဢေႃႈ။ ႁဵတ်းၸိူဝ်ႉၼင်ႇၼၼ်ယဝ်ႉၸင်ႇ မႅၵ်ႇသဝ်မႆႉဝႃးမိုဝ်းသေလႄႈ မႃးၸွမ်းၵဝ်တႃႉ ဝႃႈၼင်ႇၼႆဢေႃႈ။ ၵေႃႉၼၼ်ႉ ငိၼ်းၵႂၢမ်းၼၼ်ႉၸိုင် ၼႃႈမၼ်းငိူဝ်ႈငဝ်ႈၵႂႃႇသေယဝ်ႉ ၸႂ်လူႉလႄႈ ဢွၵ်ႇၵႂႃႇသေဢေႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၵေႃႉဢၼ်မီးဢုၵ်ႉၸႃႇငိုၼ်းၶမ်းၼမ်ၼႃႇၼၼ်ႉဢေႃႈ။ ၸဝ်ႈယေႇသု လဵဝ်တူၺ်းတပႄးၸဝ်ႈတင်းလၢႆသေယဝ်ႉ လၢတ်ႈလႄႈဝႃႈ၊ ၶဝ်ၸိူဝ်းဢၼ်မၢၵ်ႈမီးၼၼ်ႉ ၶဝ်ႈမိူင်းၽြႃးပဵၼ်ၸဝ်ႈ ယၢပ်ႇၼႃႇဢေႃႈ ဝႃႈၼင်ႇၼႆဢေႃႈ။ တပႄးၸဝ်ႈၸိူဝ်းၼၼ်ႉ ၵႂၢင်ၸႂ်ယုင်ႈၸႂ်ၼႃႇဢေႃႈ။ ၵူၺ်းၵႃႈ မၼ်းၸဝ်ႈသိုပ်ႇလၢတ်ႈထႅင်ႈလႄႈဝႃႈ၊ လုၵ်ႈၵဝ်တင်းလၢႆၶဝ်ဢိူၺ်း၊ ၶဝ်ၸိူဝ်းဢၼ်ဢိင်ပိုင်ႈဢုၵ်ႉၸႃႇၸေးၸိမ်ႇၼၼ်ႉ ၶဝ်ႈမိူင်းၽြႃးပဵၼ်ၸဝ်ႈ ယၢပ်ႇၼႃႇလူင်လၢင်ဢေႃႈ။ ၵလႃႇဢူၵ်းလၢၼ်ႁူးၶဵမ်ငၢႆႈသေ ၵူၼ်းမၢၵ်ႈမီးၶဝ်ႈၼႂ်းမိူင်းၽြႃးပဵၼ်ၸဝ်ႈၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ လွင်ႈၼႆႉ တပႄးၸဝ်ႈတင်းလၢႆ ဢၢမ်းၼႃႇ ထၢၼ်ႈပေႃးၵႂၢင်ၸႂ်ယုင်ႈၸႂ်သေလႄႈ ၵေႃႉၼိုင်ႈလႄႈၵေႃႉၼိုင်ႈ လၢတ်ႈတီႈၵၼ်လႄႈဝႃႈ၊ ပေႃးပဵၼ်ၼႆၸိုင် ၽူႈလႂ်ၵူၼ်းလႂ် တေႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ်လႆႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ယၵ်ႉတူၺ်းၶဝ်လႄႈ လၢတ်ႈဝႃႈ၊ လွင်ႈတၢင်းၼႆႉၸိုင် ၵူၼ်းဢမ်ႇတၢတ်ႈၼင်ႇလႆႈ။ ၼႂ်းဝႃႈၼၼ်သေၵေႃႈ ၽြႃးပဵၼ်ၸဝ်ႈဢမ်ႇတၢတ်ႈၼင်ႇလႆႈ ဢမ်ႇၸႂ်ႈ။ ၽြႃးပဵၼ်ၸဝ်ႈတၢတ်ႈၼင်ႇလႆႈ လွင်ႈတၢင်းၵူႈၸိူဝ်ႉၵူႈပိူင်ယူႇဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ပေႇတရု လဝ်ႈလၢတ်ႈလႄႈဝႃႈ၊ ပေႃးပဵၼ်ၼႆ ႁဝ်းၶႃႈၸုၼ်ႉပႅတ်ႈၵႃႈမီးတင်းသဵင်ႈတင်းလူင်သေလႄႈ ၸွမ်းလင်ၸဝ်ႈႁဝ်းယဝ်ႉၶႃႈဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ ၸႂ်ႈယဝ်ႉ၊ ၵဝ်ဝႃႈတီႈသူၸမ်ႉ၊ ၽူႈလႂ်သေဢမ်ႇဝႃႈ ၵေႃႉဢၼ်ၸုၼ်ႉပႅတ်ႈႁိူၼ်းယေး ပီႈၼွင်ႉၸဵမ်ယိင်းၸဵမ်ၸၢႆး ပေႃႈမႄႈလုၵ်ႈလၢင်း ႁႆႈၼႃးတင်းလၢႆ ၵွပ်ႈပိူဝ်ႈၵဝ် ဢိၵ်ႇတင်း ၵွပ်ႈပိူဝ်ႈၶၢဝ်ႇတြႃးသိူဝ်းပျေႃႇၸဝ်ႈၼၼ်ႉၸမ်ႉ၊ ၵေႃႉၼၼ်ႉ တၵ်းလႆႈၶၢမ်ႇဢဝ်ဢၵျူဝ်းၼႂ်းၸူဝ်ႈပၢၼ်ၼႆႉပၢၵ်ႇပုၼ်ႈ ဢၼ်ဝႃႈႁိူၼ်းယေးပီႈၼွင်ႉ ၸဵမ်ယိင်းၸဵမ်ၸၢႆး ပေႃႈမႄႈလုၵ်ႈလၢင်း ႁႆႈၼႃး ဢိၵ်ႇတင်း တၢင်းဢၼ်ၼိၵ်ႈၸၢၵ်ႈငိၼ်းသႄးလႂ်ဢေႃႈ။ ၼႂ်းၸၢတ်ႈၼႃႈၵေႃႈ တၵ်းလႆႈၶၢမ်ႇဢဝ်ဢသၢၵ်ႈထႃႇဝရႃႉဢေႃႈ။ ၼႂ်းဝႃႈၼၼ်သေၵေႃႈ ၵူၼ်းၼမ်ၼႃႇ ၸိူဝ်းဢၼ်တူၵ်းဢွၼ်တၢင်းၼၼ်ႉ တၵ်းတူၵ်းလိုၼ်းဢေႃႈ။ ၶဝ်ၼမ်ၼႃႇ ၸိူဝ်းဢၼ်တူၵ်းလိုၼ်းၼၼ်ႉ တၵ်းႁွတ်ႈဢွၼ်တၢင်းဢေႃႈ ဝႃႈၼင်ႇၼႆဢေႃႈ။ ဝၢႆးၼၼ်ႉ ၶဝ်ဢွၼ်ၵၼ်ၸွမ်းတၢင်းၵႂႃႇၸူးဝဵင်းယေႇရုသလႅမ်ႇဢေႃႈ။ ၼႂ်းၶၢဝ်းတၢင်းၼၼ်ႉ ၸဝ်ႈယေႇသု ဢွၼ်ႁူဝ်တပႄးၸဝ်ႈတင်းလၢႆ ၵႂႃႇဢွၼ်တၢင်းလႄႈ ၶဝ်ၵွင်ႉၸႂ်ယုင်ႈၸႂ်ယူႇဢေႃႈ။ ၶဝ်ၸိူဝ်းဢၼ်ၸွမ်းၵႂႃႇၼၼ်ႉ သမ်ႉမီးၸႂ်ၵူဝ်လႄႈ ပႆၸွမ်းၵႂႃႇယူႇဢေႃႈ။ မိူဝ်ႈၼၼ်ႉ မၼ်းၸဝ်ႈသမ်ႉၶိုၼ်းႁွင်ႉဢဝ် တမၢၼ်ႇၸဝ်ႈ 12 ပႃးၼၼ်ႉ ပႆၽႃႇၶၢင်ႈၸွမ်းသေယဝ်ႉ လၢတ်ႈၼႄလွင်ႈတၢင်းဢၼ် တၵ်းလႆႈပဵၼ်မႃးတီႈမၼ်းၸဝ်ႈၼၼ်ႉလႄႈဝႃႈ၊ ထွမ်ႇလူး၊ တေႃႈလဵဝ်ၼႆႉ ႁဝ်းၶိုၼ်ႈၵႂႃႇၵႃႈတီႈဝဵင်းယေႇရုသလႅမ်ႇယူႇယဝ်ႉ။ ၵႃႈတီႈၼၼ်ႈ ၸဝ်ႈလုၵ်ႈၵူၼ်း တၵ်းလႆႈၶၢမ်ႇတၢင်းဢၼ် ဢၢပ်ႈၼႂ်းမိုဝ်းယိၵ်ႈပရောႁဵတ်ႈလူင်ၶဝ် ဢိၵ်ႇတင်း သမေႃၵျၢမ်းထမ်ႇမႃႉၶဝ်ဢေႃႈ။ ၶဝ်ၸိူဝ်းၼၼ်ႉ တၵ်းၸီႇယၢင်ႇဢဝ်မၼ်းၸဝ်ႈတၢႆလႄႈ တၵ်းဢၢပ်ႈပၼ်ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းၼၼ်ႉဢေႃႈ။ ၵူၼ်းၸိူဝ်းၼၼ်ႉၵေႃႈ တၵ်းႁဵတ်းပႅၵ်ႈႁဵတ်းၶူဝ်တီႈမၼ်းၸဝ်ႈ၊ တၵ်းထူမ်ႇၼမ်ႉလၢႆးသႂ်ႇမၼ်းၸဝ်ႈ၊ တၵ်းပေႃႉယႅၼ်ႉမၼ်းၸဝ်ႈလႄႈ တၵ်းဢဝ်မၼ်းၸဝ်ႈတၢႆဢေႃႈ။ ၵူၺ်းၵႃႈ ၼႂ်းဝၼ်းဢၼ်ထူၼ်ႈထိုင်သၢမ်ဝၼ်းၼၼ်ႉ မၼ်းၸဝ်ႈတၵ်းလုၵ်ႉၶိုၼ်းလိပ်းဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ယႃႇၵုပ်ႈ ဢိၵ်ႇတင်း ယူဝ်းႁၢၼ်ႇ လုၵ်ႈၸၢႆးၸေႇပေႇတေး သုတ်ႉၸူးတီႈမၼ်းၸဝ်ႈလႄႈ လဝ်ႈလၢတ်ႈဝႃႈ၊ သြႃႇၸဝ်ႈ၊ ႁဝ်းၶႃႈၶႂ်ႈႁႂ်ႈၸဝ်ႈႁဝ်း ႁဵတ်းပၼ်သေမဵဝ်းမဵဝ်း ပုၼ်ႈႁဝ်းၶႃႈၶႃႈဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ ထၢမ်ၶဝ်လႄႈဝႃႈ၊ ၶႂ်ႈႁႂ်ႈၵဝ်ႁဵတ်းဢီႈသင်ပၼ်သူ ဝႃႈၼင်ႇၼႆဢေႃႈ။ ၶဝ်ၶိုၼ်းလဝ်ႈလၢတ်ႈလႄႈဝႃႈ၊ ၼႂ်းမိူဝ်ႈဢၼ်ၸဝ်ႈႁဝ်း လႆႈၼင်ႈပလၢင်ႇ ၵႃႈၼႂ်းမိူင်းၸဝ်ႈႁဝ်းၼၼ်ႉၸိုင် ၶႅၼ်းတေႃႈပၼ်ဢၶႂၢင်ႉ ႁႂ်ႈႁဝ်းၶႃႈလႆႈၼင်ႈၽၢႆႇၶႂႃၸဝ်ႈၵေႃႉၼိုင်ႈ ၽၢႆႇသၢႆႉၸဝ်ႈၵေႃႉၼိုင်ႈ ၵႃႈၼႂ်းမုၼ်ၽုင်းၸဝ်ႈႁဝ်းသေၵမ်းတီႈၶႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶိုၼ်းလၢတ်ႈတီႈၶဝ်သွင်ၵေႃႉလႄႈဝႃႈ၊ သူဢမ်ႇႁူႉလွင်ႈတၢင်းဢၼ်သူလဝ်ႈယွၼ်းၼၼ်ႉ။ ၸွင်ႇသူႁတ်းၵိၼ်ၵွၵ်းဢၼ်ၵဝ်တၵ်းလႆႈၵိၼ်ၼၼ်ႉႁိုဝ်။ ၸွင်ႇသူႁတ်းၶၢမ်ႇဢဝ် မၢင်ႇၵလႃႇပတိၸမ်ႇ မဵဝ်းဢၼ်ၵဝ်တၵ်းလႆႈၶၢမ်ႇၼၼ်ႉလႆႈႁိုဝ်။ မိူဝ်ႈဢၼ်ဝႃႈၼင်ႇၼႆၸိုင် ၶဝ်သွင်ၵေႃႉၶိုၼ်းလဝ်ႈလၢတ်ႈလႄႈဝႃႈ၊ လႆႈယူႇၶႃႈဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ လၢတ်ႈလႄႈဝႃႈ၊ ၵွၵ်းဢၼ်ၵဝ်ၵိၼ်ၼၼ်ႉ သူတၵ်းလႆႈၵိၼ်လႄႈ မၢင်ႇၵလႃႇပတိၸမ်ႇဢၼ်ၵဝ်ၶၢမ်ႇၼၼ်ႉၵေႃႈ သူတၵ်းလႆႈၶၢမ်ႇဢဝ်ဢမၢၼ်ႇၶၢမ်ႇပဵၼ်ဢေႃႈ။ ၼႂ်းဝႃႈၼၼ်သေၵေႃႈ ၵေႃႉလႂ်တၵ်းလႆႈၼင်ႈၽၢႆႇၶႂႃၵဝ်လႄႈ ၵေႃႉလႂ်တၵ်းလႆႈၼင်ႈၽၢႆႇသၢႆႉၵဝ်ၼၼ်ႉ ၵဝ်ဢမ်ႇပိူင်ႇပၼ်ဢၶႂၢင်ႉၼၼ်ႉ။ ၵူၺ်းၵႃႈ ၽြႃးပဵၼ်ၸဝ်ႈတၵ်းပၼ်ၵႃႈတီႈၵေႃႉဢၼ်မၼ်းၸဝ်ႈမႄးဝႆႉယဝ်ႉ ပုၼ်ႈႁင်းၽႂ်ႁင်းမၼ်းၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်တမၢၼ်ႇၸဝ်ႈ 10 ပႃးၼၼ်ႉ လႆႈငိၼ်းၸိုင် ၶဝ်ၶႂ်ႈၸႃႉယႃႇၵုပ်ႈ ဢိၵ်ႇတင်း ယူဝ်းႁၢၼ်ႇဢေႃႈ။ ပိူဝ်ႈၼႆၸင်ႇ ၸဝ်ႈယေႇသု ႁွင်ႉဢဝ်ၶဝ် မႃးၸူႉတုမ်ၵၼ်တီႈမၼ်းၸဝ်ႈလႄႈ လၢတ်ႈဝႃႈ၊ ၶဝ်ၸိူဝ်းဢၼ်ပဵၼ်ၶုၼ်ၼႂ်းၵူၼ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆၼၼ်ႉ ၸၢင်ႈဢုပ်ႉပိူင်ႇဢေႃႈ။ ၶဝ်ၸိူဝ်းဢၼ်ပဵၼ်ၵူၼ်းယႂ်ႇၵူၼ်းလူင်တင်းလၢႆၵေႃႈ မီးဢႃႇၼႃႇဝႃႈၼႆ သူႁူႉယူႇဢေႃႈ။ ၼႂ်းသူၸမ်ႉ ဢမ်ႇလႆႈပဵၼ်ၸိူဝ်ႉၼင်ႇၼၼ်။ ပေႃးၼႂ်းသူသေၵေႃႉၵေႃႉ ၶႂ်ႈပဵၼ်ၵူၼ်းလူင်သူၸိုင် ၵေႃႉၼၼ်ႉ တၵ်းလႆႈပဵၼ်ၵူၼ်းၸႂ်ႉၵူၼ်းသွႆသူဢေႃႈ။ သေၵေႃႉၵေႃႉ ၶႂ်ႈပဵၼ်ၵူၼ်းႁူဝ်သူၸိုင် ၵေႃႉၼၼ်ႉ တၵ်းလႆႈပဵၼ်ၶႃႈသူတင်းလၢႆဢေႃႈ။ လွင်ႈမၼ်းၸမ်ႉ ၸဝ်ႈလုၵ်ႈၵူၼ်း မႃးႁႂ်ႈလႆႈၸႂ်ႉၵိၼ်ပိူၼ်ႈဢမ်ႇၸႂ်ႈ၊ မႃးႁႂ်ႈလႆႈၶၢမ်ႇတၢင်းဢၼ်ပိူၼ်ႈၸႂ်ႉ ဢိၵ်ႇတင်း ႁႂ်ႈလႆႈၸုၼ်ႉဢသၢၵ်ႈတူဝ်ၸဝ်ႈၵဝ်ႇ ပုၼ်ႈလွင်ႈၼင်ႇႁိုဝ်တၵ်းထုတ်ႇဢဝ်ၵူၼ်းၼမ်ၼႃႇဢေႃႈ ဝႃႈၼင်ႇၼႆဢေႃႈ။ ၶဝ်ႁွတ်ႈထိုင် ၵႃႈတီႈဝဵင်းယေႇရိၶူဝ်းသေယဝ်ႉ ၼႂ်းမိူဝ်ႈဢၼ်ၸဝ်ႈယေႇသု ဢိၵ်ႇတင်း တပႄးၸဝ်ႈတင်းလၢႆ ဢိၵ်ႇတင်း မူႇၵူၼ်းၸိူဝ်းၼၼ်ႉ ၶိုၼ်းဢွၵ်ႇဝဵင်းၵႂႃႇယူႇၼၼ်ႉၸိုင် ၵူၼ်းယွၼ်းဢၼ်တႃမွတ်ႇၵေႃႉၼိုင်ႈ ဢၼ်လႆႈၸိုဝ်ႈပႃႇတိမႄး လုၵ်ႈၸၢႆးတိမႄးၼၼ်ႉ ၼင်ႈယူႇႁိမ်းတၢင်းဢေႃႈ။ မိူဝ်ႈဢၼ်မၼ်းငိၼ်းဝႃႈပဵၼ်ၸဝ်ႈယေႇသု ၵူၼ်းဝဵင်းၼႃႇၸရႅတ်ႈၼၼ်ႉၸိုင် ႁွင်ႉပၢဝ်ႇလႄႈဝႃႈ၊ ၸဝ်ႈယေႇသု လုၵ်ႈတႃႇဝိတ်ႈတီႈၶႃႈ၊ ဢဵတ်းလူၵဝ်ၶႃႈသေၵမ်း ဝႃႈၼင်ႇၼႆယူႇဢေႃႈ။ မူႇၵူၼ်းတင်းလၢႆ ႁဵတ်းလၢတ်ႈဝႃႈ ႁႂ်ႈၵေႃႉၼၼ်ႉ ယူႇတဵတ်ႇတဵတ်ႇသေၵမ်း ဝႃႈၼႆသေၵေႃႈ မၼ်းယိင်ႈၶႅၼ်းႁွင်ႉပၢဝ်ႇ လူၺ်ႈတင်းသဵင်ဢၼ်ယႂ်ႇၼႃႇထႅင်ႈလႄႈဝႃႈ၊ လုၵ်ႈတႃႇဝိတ်ႈတီႈၶႃႈ၊ ဢဵတ်းလူၵဝ်ၶႃႈသေၵမ်း ဝႃႈၼင်ႇၼႆယူႇဢေႃႈ။ ၸဝ်ႈယေႇသုၸင်ႇ ၸုၵ်းၵိုတ်းယူႇသေလႄႈ မီးဢမိင်ႉဝႃႈ၊ ႁွင်ႉမၼ်းမႃးလူး။ ၵႃႈၼင်ႇဢၼ်မၼ်းၸဝ်ႈသင်ႇၼၼ်ႉ ၶဝ်ၵေႃႈ ႁွင်ႉဢဝ်ၵေႃႉၼၼ်ႉလႄႈဝႃႈ၊ ၸုမ်းၸႂ်လႄႈလုၵ်ႉတႃႉ၊ မၼ်းၸဝ်ႈႁွင်ႉမႂ်းယဝ်ႉ ဝႃႈၼင်ႇၼႆဢေႃႈ။ ၵေႃႉၼၼ်ႉၵေႃႈ လွၼ်ႈပႅတ်ႈၽႃႈဝႂ်မၼ်းလႄႈ ၽိုတ်ႇလုၵ်ႉၸုၵ်းသေယဝ်ႉ မႃးၸူးတီႈမၼ်းၸဝ်ႈဢေႃႈ။ မၼ်းၸဝ်ႈၵေႃႈ ထၢမ်မၼ်းလႄႈဝႃႈ၊ မႂ်းၶႂ်ႈႁႂ်ႈၵဝ်ႁဵတ်းၵႃႈသင်ပုၼ်ႈမႂ်း ဝႃႈၼင်ႇၼႆလႄႈ ၵူၼ်းတႃမွတ်ႇၼၼ်ႉ ၶိုၼ်းလဝ်ႈလၢတ်ႈလႄႈဝႃႈ၊ သြႃႇၸဝ်ႈ၊ ႁဵတ်းႁႂ်ႈမၢၵ်ႇတႃၵဝ်ၶႃႈ ႁၼ်လႆႈမႃးသေၵမ်းၶႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ လၢတ်ႈတီႈမၼ်းလႄႈဝႃႈ၊ ၵႂႃႇတႃႉ၊ တၢင်းယုမ်ႇမၢတ်ႈမႂ်း ႁႂ်ႈမႂ်းလႆႈၶျၢမ်းသႃႇယဝ်ႉ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉၵမ်းလဵဝ် မၢၵ်ႇတႃၵေႃႉၼၼ်ႉ ႁၼ်လႆႈမႃးလႄႈ မၼ်းၵႂႃႇၸွမ်းၸဝ်ႈယေႇသု ၵႃႈၼႂ်းသဵၼ်ႈတၢင်းၼၼ်ႉဢေႃႈ။